မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၵၼ်ၼႆႉၶႃႈၼႄႇ ၸွႆႈတဵၵ်း သပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ ၸိူင်းပွတ်းဢွၼ်ႇ ၶွင်ယူႇထုပ်ႉ ဢွမ်တွၼ်ႈ ၸႂ်ၵူၼ်းၸၢႆး ၼႄႁၢင်ႈၸၢႆးလၢဝ် ယိင်းဢွမ် ထႆႇႁၢင်ႈႁွမ်ၼူၼ်း။ ယၢမ်းမႆႈၼႃႇ တေၵိၼ်ဢၢႆႉသ်ၶရိမ်းလႄႈၵႃႈ။ ဢေႃႈ။ ပေႃးဝႃႈ ဢဝ်သွင်ဢၼ်ပေႃးၵႃႈ။ ယၢမ်းမႆႈပဵၼ်ၼႃႇ တေဢိမ်ႇႁေႃႈၼႃႇ။ ၵႃႈလႄႈ ဢူႈႁႅင်းၵႃႈၼႆႉ။ တေႁၵ်ႉၼွင်ႉတႄႉတႄႉၼၼ်ႉၼႃႇ။ ႁၵ်ႉတႄႉတႄႉၵႃႈ။ ႁၵ်ႉတႄႉတႄႉ ပေႃးဝႃႈ ဢူႈ ဢၢႆႉသ်ၶရိမ်း မိူၼ်ၸိူင်ႉဢၢႆႉသ်ၶရိမ်းၼႆဝႃႈ တႃႇၶႃႈႁဝ်းၼႆႉတႄႉ ၵေႃႈဢမ်ႇၸႂ်ႈမိူၼ် ဢၼ်ၼၼ်ႉမၼ်းဢမ်ႇၸိူမ်ၼႃႇၼေႃႈ။ တႃႇၶႃႈႁဝ်းၼႆႉ ဢမ်ႇၸိူမ် မိူၼ်ဢၢႆႉသ်ၶရိမ်းၼႃႇ။ ၶဝ်ႈမႃး။ ဝၢၼ်တီႈဝၢၼ်ဝႃႈ။ ၼွင်ႉယွမ်းႁပ်ႉလႆႈၼႂ်းတူဝ်ၼွင်ႉတႄႉဢႃႈ။ ပီႈဢႃႈ ယွမ်းႁပ်ႉၼွင်ႉၼႆႉဢႃႈ။ ဢလူဝ်း ၵၼ်ဝႃႈ တၢင်းၶႃႈၼႃႈ ႁိုဝ်ဝႃႈ ယွမ်းႁပ်ႉလႆႈလႃႇ။ ပီႈဢႃႈ။ ယွမ်းႁပ်ႉလႆႈတႄႉတႄႉဢႃႈ။ ယွမ်းႁပ်ႉလႆႈတႄႉတႄႉ တိူဝ်ႉတိူဝ်ႉ။ ဝၢၼ်လိူဝ်ၼၼ်ႉၼႃႇ။ ပီႈဢႃႈ။ ႁဝ်းမီးလုၵ်ႈၸွမ်းၵၼ်ၼႃႇ ယွမ်းၼွင်ႉဝႃႈ။ ၼွင်ႉႁိုဝ်ႁူႉ။ ၼွင်ႉလႅပ်ႈမႃးၼေႃႈဝႃႈ။ ႁႃး။ ၸပ်းတွင်ႉဢေႃႈ။ ပဵၼ်လႆႈယူႇ။ ပဵၼ်လႆႈယူႇပီႈ။ ပေႃးဝၼ်းၼၼ်ႉလႄႈ ႁွမ်ၽွမ်ႉ ပေႃးဝၼ်းၼၼ်ႉလႄႈ။ ၵေႃႈပီႈယိပ်းႁဝ်းလႄႈ ဝၼ်းၼၼ်ႉ။ မိူဝ်း ႁဝ်းမိူဝ်း ဝၼ်းၼၼ်ႉလႄႈ ႁွမ်ၽွမ်ႉၸွမ်းသူ။ ပီႈမႃးၶိုၼ်းယွမ်းႁပ်ႉႁဝ်းလႄႈဝႃႈ။ ႁပ်ႉၶိုၼ်းဝႃႈ မႃးဢဝ်ၼႆၵေႃႈ။ တူၺ်းယူႇဝႃႈ တေလႆႈၵိၼ်သွင်ဢၼ်ၼႃႇ ၸွင်ႇလႆႈၵိၼ်ဢၼ်ၵူၺ်းလူင်ၼႆႉ။ ၵေႃႈတိုၵ်ႉယိပ်းမိုဝ်းၼႆႉ ႁိုဝ်ဝႃႈမႃးၼေႃႈ ႁိုဝ်ဝႃႈၼႆ မၼ်းၵေႃႈ ဢဝ် တၢႆလႄႈ တႄႉမဵဝ်းသွင်ဢႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၶႂ်ႈပၼ်ႁႅင်း ဢၢႆႉသ်ၶရိမ်း မီးဝႆႉယူႇတီႈ လၢၼ်ႉမၼ်းမီးဝႆႉယူႇတီႈ ၾႃႇမလီႇ ပွၵ်ႉ 1 လၢႆးၶႃႈ ၼႂ်းၸဵမ်တၢင်းလူင်ၼႆႉၶႃႈဢေႃႈ။ မႂ်ႇသုင်ၶႃႈ။